ႁႅင်းၵွင်ႈ ႁႅင်းၵူၼ်း ႁႅင်းငိုၼ်း ၵူႈၸိူဝ်ႉၵူႈလွင်ႈ တေသဵင်ႈ တေသုမ်း။ ၵမ်းၼႆႉ ရတ်ႉသျႃးၶဝ် သမ်ႉလႆႈၶၢႆၼမ်ႉမၼ်း လႆႈၶၢႆၵႅတ်ႉၶိုၼ်း တႅၼ်းတီႈယူႇဢမေႇရိၵႃႇၼႃႇၶႃႈ မိူဝ်ႈလဵဝ်ၼၼ်ႉ တႅၼ်းတီႈယူႇဢီႇရၢၼ်ႇၼႃႇၶႃႈၼေႃႈ။ ၵမ်းၼႆႉ ၶႄႇၶဝ်သမ်ႉလႆႈၽွၼ်းလီထႅင်ႈ။ ၸင်ႇဝႃႈ ဢမေႇရိၵၢၼ်ႇၵေႃႈ ဢမ်ႇၶႂ်ႈပဵၼ်ပၢင်တိုၵ်းတဵမ်တူဝ်တေႃႇဢီႇရၢၼ်ႇတႄႉတႄႉ ဢမ်ႇယွမ်းသူင်ႇႁႅင်းသိုၵ်း။ မိူဝ်ႈၸဝ်ႉၼႆႉ တူဝ်ႇၼႄႇထရမ်ႉၼႆႉ လွၵ်ႇဝႆႉဝႃႈ တေဢဝ်ႁႅင်းသိုၵ်းၼႆႉ ၶိုၼ်ႈတီႈ ၼိုင်ႈၼႆႉ ဢဝ်ႁႅင်းသိုၵ်းမႃးသိမ်းပၢင်ႇလၢႆႇႁေႃးမုတ်ႉ၊ သွင်မႃးၼႆႉ ဢဝ်ႁႅင်းသိုၵ်းၵႂႃႇသိမ်းတီႈၵေႃႇၶၢၵ်ႉၼေႃႈ။ ၵေႃႇၶၢၵ်ႉၼႆႉ မၼ်းပဵၼ်ပိုၼ်ႉတီႈႁဵတ်းၼမ်ႉမၼ်းၶွင်ဢီႇရၢၼ်ႇၼေႃႈ၊ တီႈႁူင်းၸႅတ်ႈထွင်ၼမ်ႉမၼ်းၶွင်ဢီႇရၢၼ်ႇ၊ ယဝ်ႉၵေႃႈ တေပဵၼ်ပိုၼ်ႉတီႈၸႅတ်ႈထွင်ၼမ်ႉလိပ်းၼေႃႈ၊ ဢဝ်ၼမ်ႉပၢင်ႇလၢႆႇမႃးၸႅတ်ႈပဵၼ်ၼမ်ႉၵိၼ်ၼၼ်ႉၶႃႈၼေႃႈ၊ ၼမ်ႉၸဵမ်းမႃးႁႂ်ႈပဵၼ်ၼမ်ႉၸၢင်။ ဢၼ်ၼၼ်ႉၼႆႉ တီႈၼၼ်ႈၼႆႉ ဢမေႇရိၵၢၼ်ႇလၢတ်ႈဝႃႈ တေဢဝ်ႁႅင်းသိုၵ်းၼႆႉ ၶဝ်ႈသိမ်းတီႈၼႆႈ သူင်ႇႁႅင်းသိုၵ်းမႃး 2,500 ၵေႃႉ။ ၵူၺ်းၵႃႈ တေႃႇထိုင်မိူဝ်ႈၼႆႉၵေႃႈ ဢမ်ႇပႆႇၶိုၼ်ႈၶႃႈၼေႃႈ၊ ပႆႇဢဝ်ႁႅင်းသိုၵ်းၶိုၼ်ႈၼိူဝ်လိၼ်။ ပေႃးပႆႇဢဝ်ႁႅင်းသိုၵ်းၶိုၼ်ႈၼိူဝ်လိၼ်ၼႆ ပွင်ႇဝႃႈ ဢမေႇရိၵၢၼ်ႇၵေႃႈ ယင်းမီးပၢႆးဝူၼ်ႉ တႃႇတေဢုပ်ႇဢီႇရၢၼ်ႇႁႂ်ႈလႆႈယူႇ။ ပေႃးဢဝ်ႁႅင်းသိုၵ်းၶိုၼ်ႈၼိူဝ်လိၼ်ၼႆတႄႉ တႃႇတေဢုပ်ႇၵၼ်ၼႆႉ မၼ်းယၢပ်ႇဝႃႈ မၼ်းလူဝ်ႇသိမ်း မၼ်းလူဝ်ႇႁူႉတူဝ်ပေႉတူဝ်သုမ်း မိူၼ်ၼင်ႇၼၼ်ၶႃႈၼေႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၵေႃႈ ဢမ်ႇယွမ်းသူင်ႇႁႅင်းသိုၵ်းၼိူဝ်လိၼ်ၶိုၼ်ႈ။ ၵမ်းၼႆႉ ၽၢႆႇတၢင်းတီႈတိူင်ႇပၢင်ႇၶွင် တူဝ်ႇၼႄႇထရမ်ႉ လၢႆလၢႆၵေႃႉၵေႃႈ ဢမ်ႇႁၼ်လီ တီႈတူဝ်ႇၼႄႇထရမ်ႉ တေဢဝ်ႁႅင်းသိုၵ်းၶိုၼ်ႈသိမ်းၵေႃႇၶၢၵ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်ႇၶဝ်ၵေႃႈ လၢတ်ႈဝႆႉတဵမ်ႁူဝ်ပၢၵ်ႇဝႃႈ ပေႃးဢဝ်ႁႅင်းသိုၵ်းၶိုၼ်ႈမႃးတီႈၵေႃႇၶၢၵ်ႉၼႆၵေႃႈ ဢမ်ႇမီးတၢင်းလိူၵ်ႈ ၶဝ်တေလႆႈသိမ်းပႅတ်ႈသိုၵ်းဢမေႇရိၵၢၼ်ႇ သူင်ႇသိုၵ်းဢမေႇရိၵၢၼ်ႇ မိူဝ်းလူင်းငရၢႆးသဵင်ႈသဵင်ႈ။ ဢီႇရၢၼ်ႇၶဝ်ၵေႃႈ လၢတ်ႈဝႆႉၸိူင်ႉၼၼ်။ တႄႇဝႃႈ ႁႅင်းသိုၵ်းဢီႇရၢၼ်ႇ မၼ်းႁႅင်းသိုၵ်းပဵၼ်လၢၼ်ႉၶႃႈလူးၼေႃႈ၊ မၼ်းၵေႃႈတေဢမ်ႇယဝ်ႉၼႂ်းၶၢဝ်းယၢမ်းပွတ်း။ တူဝ်ႇၼႄႇထရမ်ႉၵေႃႈ တူၺ်းႁႅင်းငဝ်းလၢႆးၼႆႉသေလႄႈ တၢင်းၼိုင်ႈၵေႃႈ ႁၵ်ႉသႃၼႃႈရတ်ႉသျႃး ႁၵ်ႉသႃၼႃႈၶႄႇ။ ဝႃႈသၢမ်မႁႃႇဢမ်းၼၢတ်ႈၼႆႉ တၢင်ႇၽၢႆႇတၢင်ႇႁၵ်ႉသႃၼႃႈၵၼ်ၶႃႈၼႃႇ။ ႁၵ်ႉသႃၼႃႈၸိူင်ႉႁိုဝ်လႃႇၼႆ ပေႃးဝႃႈ ဢမေႇရိၵၢၼ်ႇမႃးၵမ်းၼႆႉ လႆႈဢမ်ႇလႆႈသင်သေမဵဝ်း ဢမေႇရိၵၢၼ်ႇၼႆႉ တေၶၢႆၼႃႈၼႃႇ။ ၸင်ႇဝႃႈ ၶႄႇၼႆႉ ၶိုၼ်းမႃးမိပ်ႇဢီႇရၢၼ်ႇ ႁႂ်ႈဢီႇရၢၼ်ႇၼႆႉ ယွမ်းၽွင်ႈၼႆ ဢမ်ႇၸႂ်ႈဝႃႈ ယွမ်းတင်းမူတ်းၶႃႈၼေႃႈ။ ပေႃးဢဝ်မႆႉၶႅင်ႁႂ်ႈမၢင်ႇလဵၵ်ႉလဵၵ်ႉၼႆ ဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ တိုၵ်းၵၼ်တဵမ်တူဝ်ၼႆ ဢမေႇရိၵၢၼ်ႇၵေႃႈ တေလႆႈၸႂ်ႉႁႅင်းသိုၵ်းၼိူဝ်လိၼ် ယဝ်ႉတေၶဝ်ႈတၢင်းၽၢႆႇလင်ၼႆ ဢိတ်ႇသရေးၼႆႉ မၼ်းတေလႆႈၽွၼ်းလီတီႈၼႆႈၼႃႇ။ တႄႇဝႃႈ ဢိတ်ႇသရေးလႆႈၶႂ်ႈႁႂ်ႈဢမေႇရိၵၢၼ်ႇၼႆႉ ဢဝ်ႁႅင်းသိုၵ်းၼိူဝ်လိၼ်ၶိုၼ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ဢမေႇရိၵၢၼ်ႇၼႆႉ မၼ်းပႆႇယွမ်းၶိုၼ်ႈ။ ပေႃးမၼ်းပႆႇယွမ်းၶိုၼ်ႈၼႆ ႁႅင်းသိုၵ်းဢီႇရၢၼ်ႇ တေဢဝ်ႁႅင်းသိုၵ်းၼိူဝ်လိၼ်ၶိုၼ်ႈ မၼ်းၵေႃႈဢမ်ႇပဵင်းပေႃးယဝ်ႉ တႃႇတေဢဝ်မၢင်ႇဢီႇရၢၼ်ႇၶႃႈၼေႃႈ။ ယွၼ်ႉပိူဝ်ႈဢီႇရၢၼ်ႇၼႆႉ ပဵၼ်မိူင်းယႂ်ႇ။ တႄႇဝႃႈၵမ်းၼႆႉ တူဝ်ႇၼႄႇထရမ်ႉၵေႃႈ ဝၢႆးသေမၼ်းၵေႃႈ ဢုပ်ႇဢီႇရၢၼ်ႇၼေႃႈ၊ မၼ်းၸိုဝ်ႈတူဝ်မၼ်းၵႂႃႇၵေႃႈ မၼ်းဢဝ်ၽွင်းတၢင် လွင်းပရထႃးၼႃးထိပေႃးတီး ၸႄႇၼီႇဝႃႇၼႃႇၶႃႈၼေႃႈ၊ ဢၼ်တီႈၵႂႃႇၼႃႇၶႃႈၼေႃႈ၊ ဢၼ်တီႈၵႂႃႇမိူင်းပႃႇၵိသထၢၼ်ၼႆႉ ယဝ်ႉၵေႃႈ ဢႃႇပၢတ်ႉ ဢႃႇရႃႇၶျီႇၼႆႉ ၽွင်းတၢင်ၼွၵ်ႈမိူင်းၶွင်ဢီႇရၢၼ်ႇၼေႃႈ၊ ယဝ်ႉၵေႃႈ ပရထၢၼ်သၽႃး ၵႃႇလီႇပၢၵ်ႉၼႆႉ ၶဝ်ယဝ်ႉၸိုဝ်ႈၶႃႈၼေႃႈ၊ ပရထၢၼ်သၽႃးၶွင်ဢီႇရၢၼ်ႇ ယဝ်ႉၵေႃႈ ၵႂႃႇဢုပ်ႇၵၼ်တီႈမိူင်းပႃႇၵိသထၢၼ်။ ပေႃးဢုပ်ႇၵၼ်ယဝ်ႉၵေႃႈ မီးၶေႃႈတူၵ်းလူင်းသင်ၵေႃႈၼေႃႈ၊ မီးၶေႃႈတူၵ်းလူင်းၵေႃႈ ၶိုၼ်းမႃး။ ပေႃးမႃးၶိုၼ်းၵေႃႈ တူဝ်ႇၼႄႇထရမ်ႉၵေႃႈ ၸႂ်ႉၽႅၼ်ၵၢၼ်သိုၵ်းထႅင်ႈမဵဝ်းၼႃႇၶႃႈၼေႃႈ။ ပေႃးၼၼ်ၵေႃႈ ပေႃးသူသိမ်းပၢင်ႇလၢႆႇႁေႃးမုတ်ႉၵေႃႈ ႁဝ်းၵေႃႈတေမႃးသိမ်း ႁဝ်းၵေႃႈတေမႃးဝႅတ်ႉဝႆႉထႅင်ႈတၢင်း ပၢင်ႇလၢႆႇႁေႃးမုတ်ႉၼႆႉ ၽႂ်တေဢမ်ႇလႆႈလႅၼ်ႈၼႆ။ ႁဵတ်းၼၼ်ၼႆ မိူဝ်ႈလဵဝ်ၼႆႉ တၢင်ႇၽၢႆႇတၢင်ႇၸၢင်ႈႁဵတ်းၵၢၼ်ၼႃႇၶႃႈၼေႃႈ။ ဢမေႇရိၵၢၼ်ႇၵေႃႈ ဢမ်ႇၸၢင်ႈထွႆ၊ ဢီႇရၢၼ်ႇၵေႃႈ သိမ်းလႆႈပၢင်ႇလၢႆႇႁေႃးမုတ်ႉၵေႃႈ ဢမ်ႇမီးၵႂၢမ်းမၢႆသင်။ ၵေႃႈၼႆ မၼ်းဝႃႈ တုမ်ႉတိူဝ်ႉတေႃႇၶႄႇ၊ ပေႃးတုမ်ႉတိူဝ်ႉတေႃႇၶႄႇ ၶႄႇၸႂ်ႉပိုတ်ႇယဝ်ႉၵေႃႈၼႆၼႃႇ၊ ပေႃးၶႄႇၸႂ်ႉပိုတ်ႇယဝ်ႉ ပေႃးဢမ်ႇပိုတ်ႇ ၶႄႇၵေႃႈ ဢမ်ႇမီးတၢင်းလိူၵ်ႈဢႃႉၼႃႇ။ ပေႃးဝႃႈ ၸႂ်ႉဢီႇရၢၼ်ႇႁဵတ်းၸွမ်းၼႆ ဢီႇရၢၼ်ႇၼႆႉ ဢမ်ႇႁဵတ်းၸွမ်းၵေႃႈ ၶႄႇၵေႃႈ ၵႃႈတေလႆႈ ၸႂ်ႉလွၵ်းလၢႆးသေၸိူဝ်ႉသေလွင်ႈ မိပ်ႇဢီႇရၢၼ်ႇၼႃႇ။ ၼႆႉႁဝ်းမႃးတူၺ်းၼႃႇ။ ၵမ်းၼႆႉ ဢီႇရၢၼ်ႇၼႆႉလႄႈ ပေႃးဢမေႇရိၵၢၼ်ႇၼႆႉ မႃးပိၵ်ႉတီႈပၢင်ႇလၢႆႇဢူဝ်ႇမၢၼ်ႇၶႃႈၼေႃႈ။ ၵမ်းၼႆႉ ပေႃးဢမေႇရိၵၢၼ်ႇၼႆႉ ႁႅင်းသိုၵ်းၶဝ်ႈမႃးတမ်းဝႆႉတီႈၼႆႈ ႁိူဝ်းတိုၵ်းၼႆႉ 12 လမ်း ႁႅင်းသိုၵ်းၼႆႉ တေမီးမွၵ်ႈမိုၼ်ႇၶႃႈၼေႃႈ။ တေႁၢင်ႈႁႅၼ်းမႃးမွၵ်ႈၼႆႉ ၵမ်းၼႆႉ ပေႃးႁဵတ်းၼၼ်ၼႆ ဢီႇရၢၼ်ႇၵေႃႈ မိူဝ်ႈၼၼ်ႉ ဢီႇရၢၼ်ႇၵေႃႈၶႅင်ၼေႃႈ၊ တူဝ်ႇၼႄႇထရမ်ႉၵေႃႈၶႅင်၊ တင်းသွင်ၽၢႆႇၼႆႉ ၶႅင်လေႃႇၵၼ်။ ၵမ်းၼႆႉ ဢီႇရၢၼ်ႇသမ်ႉလၢတ်ႈဝႃႈ ပၢင်ႇလၢႆႇလႅင်ၼႆႉ တေၸႂ်ႉႁႂ်ႈႁူႇတီႇၶဝ်ႈမႃးသိမ်းပၢင်ႇလၢႆႇလႅင်။ ပေႃးသိမ်းပၢင်ႇလၢႆႇလႅင် ႁႂ်ႈပၢင်ႇလၢႆႇႁေႃးမုတ်ႉၼႆႉ တီႈၼၼ်ႈၼႆႉ ပွင်ႇဝႃႈ ႁိူဝ်းဢၼ်လႅၼ်ႈယူးရူပ်ႉလႄႈ တင်းတႃဝၼ်းဢွၵ်ႇၵၢင် တေႃႇပေႃးထိုင်ဢေးသျႃးၼႆႉ ဢမ်ႇၸၢင်ႈလႅၼ်ႈၼေႃႈ။ တီႈပၢင်ႇလၢႆႇလႅင်ၼၼ်ႉၵေႃႈ မၼ်းပဵၼ်သဵၼ်ႈလိူတ်ႈယႂ်ႇၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႆ ဢၼ်ပဵၼ်မိူင်းသႃႇဢူႇ ယဝ်ႉၵေႃႈ UAE သွင်ၵေႃႉၼႆႉ ႁၢင်ႈႁႅၼ်းသိုၵ်း တႃႇတေပႆမၢင်ႇပႅတ်ႈ ၸုမ်းႁူႇတီႇ ဢၼ်ယူႇဝႆႉတီႈမိူင်းယေႇမႅၼ်ႇ တီႈႁိမ်းပၢင်ႇလၢႆႇလႅင်ၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၽႅၼ်ၵၢၼ်သိုၵ်းထႅင်ႈတၢင်းၼိုင်ႈ။ ၵမ်းၼႆႉ မၼ်း ပၢင်တိုၵ်းလုမ်ႈၾႃႉၼႆႉ ပေႃးမႃးတူၺ်းၼႆႉ မၼ်းသွတ်ႇၵွင်ႉၵၼ်မူတ်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သွင်မိူင်းၼႆႉ UAE လႄႈ သႃႇဢူႇၼႆႉၼေႃႈ သွင်မိူင်းၼႆႉ ၶဝ်ပဵၼ်မိူင်းမုသလိမ်ႇၼင်ႇၵၼ်ၵေႃႈ ၵူၺ်းၵႃႈဝႃႈ မၼ်းပဵၼ်မုသလိမ်ႇ သုၼီႇၶႃႈၼေႃႈ။ သုၼီႇ သျီႇဢႃႇၼႆႉ မၼ်းသွင်ဢၼ် သျီႇဢႃႇၼႆႉ တေပဵၼ်ဢီႇရၢၼ်ႇ၊ သုၼီႇၼႆႉ တေပဵၼ်ၶဝ်ၼႆႉၼေႃႈ ပဵၼ်ၸႃႉ မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ်ၸိူဝ်းၼႆႉၶႃႈၼေႃႈ၊ ၵႃႇတႃႇၶဝ် ၵျေႃႇတႅၼ်ႇၶဝ်ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႆ ႁဵတ်းၼၼ်လႄႈၼႆ ၵမ်းၼႆႉ ပႃႇၵိသထၢၼ်ႇၼႆႉ ပဵၼ်ဢူၺ်းလီၶွင်ၶႄႇ ထႅင်ႈတၢင်းၼိုင်ႈ မိူင်းသမ်ႉတိတ်းၵၼ်တင်းဢီႇရၢၼ်ႇ။ ၵူၺ်းၵႃႈ ၼႂ်းၶေႃႈတူၵ်းလူင်းၼၼ်ႉသမ်ႉ သႃႇဢူႇလႄႈ UAE ၼႆႉ ၸွႆႈထႅမ်မိူင်းပႃႇၵိသထၢၼ်ႇၼႆႉ ဢမ်ႇၸႂ်ႈမိူင်းသထေး၊ ၵူၺ်းၵႃႈ သမ်ႉပဵၼ်မိူင်းဢၼ်မီးၼိဝ်းၶလီးယႃး။ ၵမ်းၼႆႉ မိူင်းသႃႇဢူႇလႄႈ UAE ၼႆႉ သမ်ႉဢမ်ႇမီးၼိဝ်းၶလီးယႃး သမ်ႉပဵၼ်မိူင်းသထေး။ ပေႃးၼၼ်ၵေႃႈ သူဢဝ်ၼိဝ်းၶလီးယႃးသူၼႆႉ ၼႃႇ ယွၼ်ႉဝႃႈမၼ်းလူဝ်ႇဢဝ်ဝႆႉပဵၼ်ႁူဝ်ၶွင်မၼ်း။ ဢမ်ႇၸႂ်ႈ ယၢင်းၶဝ်ၸိူဝ်းၼႆႉ တိုၵ်းၵၼ်ၼႆႉ မိူဝ်ႈၸဝ်ႉၼႆႉ ၽႂ်ၵေႃႈဝႃႈ ယၢင်းလႅင်တေပေႉ ယၢင်းၽိူၵ်ႇတေပေႉ ဢမ်ႇၸႂ်ႈၶႃႈၼႃႇ။ ၵေႃႈၼႆ ပေႃးဝႃႈမၢၼ်ႈမႃးၸီႉ မၢၼ်ႈမႃးလၢတ်ႈတေႃႇထႆးဢိတ်းဢွၼ်ႇၵူၺ်း ပေႃးသူပၼ်ႁႅင်းယၢင်း ႁဝ်းတေပိၵ်ႉတေႃႇၵႅတ်ႉ ႁဝ်းတေပိၵ်ႉၼမ်ႉမၼ်း ထႆးၼႆႉၵိုတ်းၵမ်းလဵဝ်။ ပေႃးသူၸွႆႈထႅမ် PDF ႁဝ်းတေပိၵ်ႉသဵၼ်ႈတၢင်းမႄႈသွတ်ႇ မျႃႉဝတီႇၼႆႉၼႃႇ ႁဝ်းတေပိၵ်ႉသဵၼ်ႈတၢင်းၼႆႉ ဢၼ်ထႆးတေၵႃႉၶၢႆၶဝ်ႈၸူးမိူင်းတုမ်တူႉၼႆႉ တေပိၵ်ႉ ယဝ်ႉၵေႃႈတေပိၵ်ႉသဵၼ်ႈတၢင်းဢၼ်တေလႅၼ်ႈၸူးမိူင်းလႃး ထႆးၵေႃႈဢမ်ႇၸၢင်ႈၵႂႃႇၸူးၶႄႇ ထႅင်ႈတၢင်းၼိုင်ႈ ဢမ်ႇၸၢင်ႈၶဝ်ႈၼႂ်းမိူင်းတုမ်တူႉႁဝ်း။ ယွၼ်ႉၼၼ်လႄႈ တွင်းဝႃႈ ထႆးၵေႃႈၶိုၼ်းထွႆ။ တွင်းဝႃႈ ဢၼ်ၼၼ်ႉၼႆႉ မၢၼ်ႈၼႆႉ ၵမ်ႁူဝ်ထႆးလႆႈၼႆႉ ၵမ်လႆႈတင်းပၢႆးမၢၵ်ႈမီးၵူၺ်း။ မၢၼ်ႈသမ်ႉဢမ်ႇသူၼ်ၸႂ် ထႆးတေပိၵ်ႉသင် မၢၼ်ႈဢမ်ႇၵူဝ်ၼႃႇ။ တေႃႇႁႂ်ႈထႆးၼႆႉ ဢမ်ႇၵႃႉၶၢႆတေႃႇမၢၼ်ႈ မၢၼ်ႈၼႆႉ ဢမ်ႇသူၼ်ၸႂ်။ ယွၼ်ႉပိူဝ်ႈလႆႈမႃးတင်းၶႄႇ လႆႈမႃးတင်းဢိၼ်ႇတိယ လႆႈမႃးတင်းရတ်ႉသျႃး လႆႈမႃးတင်းဢီႇရၢၼ်း လႆႈမႃးလၢႆမိူင်း ထႆးဢမ်ႇႁဵတ်းၵေႃႈ ဢမ်ႇပဵၼ်သင်။ ဢၼ်ၼၼ်ႉၼႆႉ မၢၼ်ႈၼႆႉ ႁဵတ်းၸိူင်ႉၼႆၶႃႈ။ ၵူၼ်းမိူင်းဢိုပ်းပဵၼ်လွင်ႈၶွင်ၵူၼ်းမိူင်းၼႃႇ ၵူၺ်းၵႃႈ သိုၵ်းတိုၵ်ႉယူႇလႆႈ။ ထႆးၼႆႉ ဢမ်ႇလႆႈ ပေႃးဝႃႈ ၵူၼ်းမိူင်းၶဝ်ဢိုပ်းမႃးၼႆ သိုၵ်းၶဝ်ၵေႃႈ ယူႇဢမ်ႇလႆႈၶႃႈ။ လူင်ပွင်ၸိုင်ႈၵေႃႈ ယူႇဢမ်ႇလႆႈၶႃႈ ထႆးၼႆႉ။ ၸင်ႇဝႃႈ ႁဵတ်းၵေႃႈ ထႆးၼႆႉ ပေႃးပၼ်ၵိၼ်ၶဝ်ႈၼႆၵေႃႈ မၼ်းပၼ်ၵိၼ်မွၵ်ႈယူႇၵႂႃႇလႆႈ ဢမ်ႇပၼ်ႁႂ်ႈဢိမ်ႇတႄႉတႄႉ။ ပေႃးပၼ်ၵိၼ်ၼမ်ႉၼႆၵေႃႈ တေလႆႈယွတ်ႇၵူၺ်း။ တေႃႇထိုင်မိူဝ်ႈၼႆႉ တပ်ႉသိုၵ်းတႆး တိတ်းၸပ်းလႅၼ်လိၼ်ထႆးၵူႈတီႈ။ ၵူၺ်းၵႃႈ တပ်ႉသိုၵ်းတႆးဝၼ်းမိူဝ်ႈၼႆႉ ဢမ်ႇမီးတပ်ႉသိုၵ်းလႂ် လႆႈၾႆးၾႃႉႁႅင်းသုင် တီႈမိူင်းထႆးမိူဝ်းၸႂ်ႉ။ ဢၼ်ၼၼ်ႉ ၶႃႈယုမ်ႇလႆႈတႅၵ်ႈ။ ႁဵတ်းသင်လႄႈ ဢၼ်ပိုၼ်ႉတီႈမၢၼ်ႈၵုမ်းၵမ်ၼႆႉ လႆႈၵူႈတီႈလႃႇ။ ဢၼ်ၼၼ်ႉ ၶႃႈယုမ်ႇလႆႈတႅၵ်ႈဝႃႈ ယွၼ်ႉပိူဝ်ႈသင်ၼႆ ထႆးၼႆႉ ဢမ်ႇႁၵ်ႉတႆး ဢမ်ႇၸႂ်ႈ၊ တႆးဢမ်ႇႁၵ်ႉထႆးၵေႃႈ ဢမ်ႇၸႂ်ႈၵေႃႈ။ ၵူၺ်းၵႃႈ မၼ်းပဵၼ်တွၼ်ႈတႃႇ ႁႂ်ႈထႆးၼႆႉ လႆႈၽွၼ်းလီမၼ်းၼမ်တီႈသုတ်း။ ပေႃးႁဵတ်းၵေႃႈ မၢၼ်ႈလႆႈၵႅတ်ႉ လႆႈၼမ်ႉမၼ်း လႆႈသူင်ႇၶူဝ်းၶွင်ဢွၵ်ႇၵႂႃႇ။ ပေႃးႁဵတ်းၵေႃႈ တႆးလႆႈသင်လႃႇ။ တႆးဢမ်ႇမီးသင် တေမႃးပၼ်ၶဝ်တႄႉတႄႉ။ ၵေႃႈၼႆ ႁႂ်ႈထႆးမႃးၶုတ်းထၢၼ်ႇႁႄႈထၢၼ်ႇႁိၼ်လႄႈ ႁႂ်ႈထႆးမႃးၶုတ်းႁႄႈၶုတ်းၽွႆလႄႈ ပေႃးၵႂႃႇၶုတ်း မၢၼ်ႈသမ်ႉပၼ်ဢၶႂၢင်ႉ။ ပေႃးသူၵႂႃႇႁဵတ်းပၢႆးမၢၵ်ႈမီးၸွမ်းတႆးၶဝ် သဵၼ်ႈတၢင်းပၢႆးမၢၵ်ႈမီး ဢၼ်ႁဝ်းလႆႈသူႁဵတ်းၵေႃႉၼၼ်ႉၵေႃႈ တေတတ်းၶၢတ်ႇဢဝ် မၢၼ်ႈၼမ်ႉၸႂ်လၢႆးၼႆႉ။ ၸင်ႇဝႃႈ ထႆးၼႆႉႁမ်ႉ ပဵၼ်ႁိုဝ်ၵေႃႈယဝ်ႉ ၵမ်ၶီႈလဵၵ်ႉ ၵမ်တူဝ်မႂ်းၼႆႉ ႁဵတ်းၵေႃႉမၢၼ်ႈဝႆႉ။ တေႃႇထိုင်ဝၼ်းမိူဝ်ႈၼႆႉ မိၼ်းဢွင်ႇလၢႆႇ လႆႈၶိုၼ်ႈမႃးပဵၼ် ပရထႃးၼႃးထိပေႃးတီး မိူင်းႁူမ်ႈတုမ်ႁဝ်းၶႃႈ ဢၼ်တူႈမၼ်းၼႆႉ ၼႂ်းဢႃႇသီႇယၢၼ်ႇ 10 မိူင်း ဢၼ်လုၵ်ႉၶိုၼ်ႈမႃးသေလႄႈ ယိၼ်းၸူမ်းၶွပ်ႈၸႂ် ဢဝ်ၵုင်ႇဢဝ်မုၼ်ၼႆႉ မီးဢၼုထိၼ်းၵေႃႉလဵဝ်ဝႆႉၶႃႈ။ ဢၼ်ၼႆႉ ပွင်ႇဝႃႈ ၸွမ်ၽွင်းလူင်မိူင်းထႆး ပဵၼ်ၵေႃႉထီႉဢွၼ်တၢင်းသုတ်း ဢၼ်ယုၵ်ႉယွင်ႈဢဝ်ၵုင်ႇဢဝ်မုၼ်သိုၵ်းမၢၼ်ႈ ဢၼ်လႆႈၶိုၼ်ႈမႃးပဵၼ်ပရထႃးၼႃးထိပေႃးတီး ယိၼ်းလီႁပ်ႉတွၼ်ႈ။ ပိူၼ်ႈၼႆႉ ပိူၼ်ႈပႆႇတၵ်ႉသဵင်ၶႃႈ။ ဢၼုထိၼ်းၼႆႉ လႅၼ်ႈဢွၼ်တၢင်းမူတ်းၶႃႈၼႃႇ။ ဢၼ်ၼႆႉ ၶႃႈယူႇၼႆႉ တႅၵ်ႈမႃး ၸင်ႇဝႃႈ မိူင်းထႆးၼႆႉ ၶဝ်ဢဝ်ၽွၼ်းလီပဵၼ်ယႂ်ႇ ၽွၼ်းလီတေႃႇမိူင်းထႆးပဵၼ်ယႂ်ႇ။ မိူဝ်ႈတၢင်းၼႆႉ မိူင်းထႆးၼႆႉ တေၼႅဝ်းတၢင်း သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉၼႃႇ။ ၵူၺ်းၵႃႈ ပေႃးလူတ်ႈၶဝ်ႈမႃးၼႂ်းမိူင်းၶဝ် တေပဵၼ်ထႅင်ႈမဵဝ်းၶႃႈၼေႃႈ။ ၵူၺ်းၵႃႈ ပေႃးယူႇ မၼ်းၸင်ႇဝႃႈ ပေႃးဢဝ်ၵၢၼ်မိူင်းဝႃႈၼၼ်ႉတႄႉ ၶဝ်ဢဝ်ၸၢဝ်းၶိူဝ်းၼႆႉ ႁဵတ်းႁူဝ်ႉဝႆႉၶႃႈ။ ၸင်ႇလႆႈဝႃႈ ဝၼ်းမိူဝ်ႈၼႆႉၼႆႉ ၸုမ်းယိပ်းၵွင်ႈၵၢင်ႇ ဢမ်ႇဝႃႈယၢင်းၽိူၵ်ႇ ဢမ်ႇဝႃႈယၢင်းလႅင် လၢၵ်ႈပၢႆးမၢင် လၢၵ်ႈၸဝ်ႈတိုၼ်းလၢင်းမိူင်းၶႄႇ ၶဝ်ႈမႃးယူႇၼႂ်းပိုၼ်ႉတီႈသေလႄႈ ၵႃႉၶၢႆတေႃႇမိူင်းၶႄႇၼႆႉ ဢမ်ႇၽတ်းဢဝ်ၶဝ်ႈတၢင်းမိူင်းထႆးၶႃႈ။ ပေႃးဢဝ်ၶဝ်ႈတၢင်းမိူင်းထႆးမႃးႁိုဝ် တေတတ်းဢဝ်မႆႉသၵ်းမိူင်းႁဝ်း မႃးၵႃႉၶၢႆမိူင်းထႆး။ ၵမ်းၼႆႉ ၵူၼ်းမိူင်းထႆးၶဝ် သမ်ႉသၢၼ်ၶတ်းဝႃႈ ႁဝ်းမီးသူၼ်မႆႉသၵ်းဝႆႉ တင်းၼမ်တင်းလၢႆ။ ပေႃးဢဝ်မႆႉတၢင်ႇမိူင်းၶဝ်ႈမႃး မႆႉႁဝ်းတေဢမ်ႇမီးၵႃႈၶၼ်ဢဝ်။ ၵူၼ်းမိူင်းသၢၼ်ၶတ်း လူင်ပွင်ၸိုင်ႈၵေႃႈလႆႈထွႆ။ ၵမ်းၼႆႉ ပေႃးလူင်ပွင်ၸိုင်ႈတေၶုတ်းၶမ်း ၵမ်းၼႆႉ ၵူၼ်းမိူင်းဝႃႈ မၼ်းတုမ်ႉတိူဝ်ႉ ဢမ်ႇပၼ်ၶုတ်း။ ပေႃးတေၶုတ်းတၢင်ႇမိူင်း သမ်ႉႁတ်းၵူဝ်ၶႄႇ။ ဢဝ်ဝႃႈ မိူင်းထႆးၼႆႉၵေႃႈ ၵူဝ်ၶႄႇ လိူမ်ႈၵႃးၼႆႉ ပႃးၵူဝ်မၢၼ်ႈ။ ၵူဝ်မၢၼ်ႈၼႆႉ ဢမ်ႇၸႂ်ႈဝႃႈ ၵူဝ်တၢင်းၵၢၼ်သိုၵ်းၶႃႈ၊ ၶဝ်ၵူဝ်တၢင်းၵၢၼ်ပၢႆးမၢၵ်ႈမီး။ မၢၼ်ႈၼႆႉ သမ်ႉဢမ်ႇသူၼ်ၸႂ်သင်။ ၵူၼ်းမိူင်းၶႂ်ႈမီးၵိၼ် မီးၵိၼ်ၵေႃႈယဝ်ႉ၊ ႁိူၼ်းၶႂ်ႈမီးယူႇ မီးယူႇၵေႃႈယဝ်ႉ၊ ၵူႇၶႂ်ႈမီးၼွၼ်း မီးၼွၼ်းၵေႃႈယဝ်ႉ၊ လွင်ႈၶွင်ၵူၼ်းမိူင်းၵူၺ်းၵႃႈဝႃႈ သိုၵ်းမၢၼ်ႈမီးၵွင်ႈၵၢင်ႇပေႃး မီးၶိူင်ႈမိၼ်ပေႃး။ မၢၼ်ႈၼႆႉ ၸႂ်ႉလွၵ်းလၢႆးၼႆႉ ၸႂ်ႉလွၵ်းလၢႆးတိုဝ်ႉတေႃႇထႆးၶႃႈၼႃႇ။ တႄႇဝႃႈ ထႆးၵေႃႈ ၵႃႈလႆႈယွမ်းမၢၼ်ႈတီႈၶႃႈ။ တႄႇဝႃႈ မိူဝ်ႈပၢင်တိုၵ်း မိူဝ်ႈလၢႆဝၼ်းၼႆႉ မၢၼ်ႈဢဝ်ၶိူင်ႈမိၼ် မႃးမၢင်ႇယၢင်းၽိူၵ်ႇ၊ မႃးမၢင်ႇယၢင်းၽိူၵ်ႇ ဢဝ်လူတ်ႉၶဝ်ႈမႃးမၢင်ႇပႃးႁိူၼ်းမိူင်းထႆးၼႆႉ လႅဝ်ၵႂႃႇလၢႆလင်။ ဝၼ်းမိူဝ်ႈၼႆႉ ထႆးဢမ်ႇႁတ်းလၢတ်ႈသင်သေမဵဝ်းၶႃႈ။ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈသင်လႄႈ ထႆးၼႆႉ ဢမ်ႇႁတ်းဢဝ်ႁႅင်းသိုၵ်း တေႃႇသိုၵ်းမၢၼ်ႈလႃႇၼႆ ပေႃးဝႃႈ ထႆးဢဝ်ႁႅင်းသိုၵ်းမၢင်ႇသိုၵ်းမၢၼ်ႈမိူဝ်ႈလႂ် မၢၼ်ႈၼႆႉၵေႃႈ တေၸမ်ၸႂ်ၶႄႇတိၵ်းတိၵ်း၊ တေပွႆႇၶႄႇၼႆႉ မႃးမိပ်ႇၸမ်လႅၼ်လိၼ်ထႆးတိၵ်းတိၵ်း။ ၸင်ႇဝႃႈ ထႆးၵေႃႈ မႆႈၸႂ်တူဝ်ၼႆႉၶႃႈ။ ၸင်ႇဝႃႈ သိုၵ်းထႆးၼႆႉ ဢမ်ႇႁတ်းၵႂႃႇတုမ်ႉတိူဝ်ႉတေႃႇသိုၵ်းမၢၼ်ႈသေ ဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈ မၢၼ်ႈၼၼ်ႉ ႁဵတ်းၵေႃႈ ၶႄႇႁႅင်းၼႃႇလႃႈယဝ်ႉ။ ၵမ်းၼႆႉ ပေႃးဝႃႈ ၵႂႃႇတုမ်ႉတိူဝ်ႉတေႃႇမၢၼ်ႈမႃးမိူဝ်ႈလႂ် မၢၼ်ႈၼၼ်ႉ တေပိၵ်ႉဢဝ်သဵၼ်ႈတၢင်း မျႃႉဝတီႇ၊ တေပိၵ်ႉဢဝ်သဵၼ်ႈတၢင်း မႄႈသၢႆ တႃႈၶီႈလဵၵ်း တေႃႇဝႃႈ ထိုင်ၶဝ်ႈထိုင်မိူင်းလႃး။ ၵမ်းၼႆႉ ၶုၵ်း မိူၼ်ၸိူင်ႉၼင်ႇ တၢင်း တႄႉတႄႉ ၼႂ်းမိူင်းထႆးၼႆႉ ၶဝ်လႅၼ်ႈၵႂႃႇၸူးပိူၼ်ႈၼႆႉ လၢႆလၢႆမိူင်းယူႇၶႃႈၼေႃႈ။ လႅၼ်ႈတၢင်းႁိူဝ်းၼႆႉ ၶဝ်လႅၼ်ႈလၢႆမိူင်းဢႃႈ။ ၵူၺ်းၵႃႈဝႃႈ ၶဝ်ဢမ်ႇၶႂ်ႈပႅတ်ႈ ဢမ်ႇၶႂ်ႈသုမ်းလၢႆ မိူၼ်ၸိူင်ႉၼင်ႇ ၶဝ်ၵႂႃႇတတ်းၾႆးၾႃႉမၢၼ်ႈၼႆႉ ၵွၼ်ႇတေတတ်းၼႆႉ ငၢႆႈငၢႆႈၶႃႈၼေႃႈ။ ၶဝ်တႃႇတေတတ်းၾႆးၾႃႉတီႈသူၺ်ႇၵူဝ်ႇၵူႇၼႆႉ တႃႇတေတတ်းၾႆးၾႃႉတီႈတႃႈၶီႈလဵၵ်း မႄႈသၢႆၼႆႉ ဢၼ်ၼႆႉ ထႆးၼႆႉ ၸႂ်ႉၶၢဝ်းယၢမ်းတင်းႁိုင်ၶႃႈ တၢၼ်ႇတီႈၵွၼ်ႇတေတတ်းၶႃႈၼႃႇ။ သင်ဝႃႈပီႈၼွင်ႉၶဝ်လႆႈၸႂ် ၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်းၼႆၵေႃႈ ၸွႆႈတဵၵ်းတိတ်းတၢမ်းပၼ်လႆႈၶႃႈၼေႃႈ။ ဢၼ်ၶၢဝ်ႇလၢတ်ႈၶၢဝ်ႇၼွၵ်ႈမိူင်း မၢင်ပွၵ်ႈၵေႃႈမႃးတႅၵ်ႈၼိူင်းၼႄ ၵူၼ်းၼႂ်းမိူင်းႁဝ်းၶႃႈၼၼ်ႉ ယွၼ်ႉပိူဝ်ႈသင်ၼႆ ၶႂ်ႈႁႂ်ႈႁူႉ တီႈၵႂႃႇတီႈမႃးမၼ်းဝႃႈ မၼ်းပဵၼ်ၸိူင်ႉႁိုဝ် ငဝ်းလၢႆးမၼ်းမႃးၸိူင်ႉႁိုဝ်ၼႆ ႁႂ်ႈႁူႉၶိုတ်းတၼ်းသေလႄႈ ဢဝ်မႃးတႅၵ်ႈၼိူင်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ မႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။